မႂ်ႇသုင်ၶႃႈ မိူဝ်ႈၼႆႉတေမႃးတူၺ်းတႅၼ်းၽွင်း မိူင်းတႆးႁဝ်းၼႆႉၼေႃႈ။ မွၵ်ႇလၢတ်ႈၶေႃႈၵႂၢမ်းႁႄႉၵေႃႈ ပွၵ်ႇပႃးထိုင်လွင်ႈလၢႆး တွၼ်ႈတႃႇတေတွတ်ႇၶႅပ်းၵၢင်ၸႂ် ၼႂ်းလိူၼ်ၼိုင်ႈ ၼၼ်ႉၵေႃႈ လိူၼ်ၸၼ်ႇၼဝႃႇရီႇၼႆႉၵေႃႈၼေႃႈ ပဵၼ်ပီ 2026 ၼႆႉၼႆႉၼႃႇ။ ဢေႃႈၶႃႈ ၵေႃႈမႃးတူၺ်းလွၵ်းလၢႆးမၼ်းႁႄႉၵေႃႈ တိုဝ်ႉတၢင်းတီႈတေ ၵႂႃႇတွတ်ႇၶႅပ်းၵၢင်ၸႂ်ၼၼ်ႉၼႆႉ ႁဝ်းလူဝ်ႇလႆႈၽွမ်ႉ ယဝ်ႉၵေႃႈ မီးၶၵ်ႉတွၼ်ႈမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းတေထွမ်ႇတူၺ်းၶႃႈၼႃႇ။ ဢေႃႈၶႃႈ။ ဢၼ်ၶႃႈလႆႈမႃးႁူပ်ႉထူပ်းပီႈၼွင်ႉၶႃႈ ဝၼ်းမိူဝ်ႈၼႆႉ ဢိင်ၼိူဝ်ၵၢၼ်ၸိူဝ်ႉၸၢတ်ႈၸၢဝ်းၶိူဝ်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉလႄႈသင် မီးၼမ်ႉၸႂ်ၶႂ်ႈႁဵတ်းၶႂ်ႈသၢင်ႈ ပုၼ်ႈတႃႇဝၢၼ်ႈမိူင်းၶိုၼ်ႈယႂ်ႇမုၼ်းလႅင်းလႄႈ ၸင်ႇလႆႈၶဝ်ႈလိူၵ်ႈပဵၼ်တႅၼ်းၽွင်းပွၵ်ႈၼႆႉသေ ယွၼ်းလႆႈမွၵ်ႇလၢတ်ႈႁူၺ်းသူၼ်း တၢင်ႇလိူၵ်ႈတင်ႈ ဝၼ်းထီႉ 11 1 လိူၼ် 2026 ဢၼ်တေမႃးၼႆႉၶႃႈ။ ဢိင်ၼိူဝ်ငဝ်းလၢႆးတိုဝ်ႉတၢင်းပၼ်မႃး ပုၼ်ႈတႃႇတႆးႁဝ်းၶႃႈလႄႈ ၸၢဝ်းၶိူဝ်းဢၼ်မီးယူႇၼႂ်းမိူင်းၼႆႉလႄႈ ၼင်ႇႁိုဝ်ႁဝ်းၶႃႈတေမီးသုၼ်ႇလီ ပုၼ်ႈတႃႇႁဝ်းတင်းသဵင်ႈၼၼ်ႉ တေႃႈလဵဝ်ႁဝ်းၶႃႈလူဝ်ႇၽွမ်ႉပဵၼ်သဵင်လဵဝ်ၵၼ် ၵူႈၽၢႆႇၵူႈတၢင်းယဝ်ႉၶႃႈ။ ၼင်ႇႁိုဝ်ႁဝ်းၶႃႈတေဢွင်ႇပေႉပၢင်လိူၵ်ႈတင်ႈလႄႈ မီးတိုဝ်ႉတၢင်းလီတႃႇႁဝ်းၶႃႈၸၢဝ်းၶိူဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈ ၸွမ်းၶၢဝ်းယၢမ်းသေဢမ်ႇၵႃး ၼင်ႇႁိုဝ်ပၢႆးပိင်ႇၺႃႇမိူင်းႁဝ်းတေၶိုၼ်ႈၼႃႈမႃးလိူဝ်ၵဝ်ႇၼၼ်ႉ ပိူင်ၼိုင်ႈ မိူင်းၼိုင်ႈမိူင်းဢၼ်ဝႃႈၼၼ်ႉ ဢၼ်လမ်ႇလွင်ႈမၼ်းပၢႆးပိင်ႇၺႃႇ ပေႃးပၢႆးပိင်ႇၺႃႇၶိုၼ်ႈယႂ်ႇၵေႃႈမိူင်းမႂ်ႇသုင် ပေႃးပၢႆးပိင်ႇၺႃႇယၢၼ်ၵေႃႈမိူင်းၵွတ်ႇၽၢၼ်ဢၼ်ဝႃႈၼၼ်ႉ ၵွပ်ႈပႃႇတီႇႁဝ်းၶႃႈ မီးယိူင်းဢၢၼ်းတႃႇတေပူၵ်းပွင်ပၢႆးပိင်ႇၺႃႇလႄႈ သင်ႁဝ်းၶႃႈမီးတိုဝ်ႉတၢင်းလီ လႆႈတီႈၼင်ႈတႃႇဢွၼ်ႁူဝ်ၸၢဝ်းၶိူဝ်းၼႆၸိုင် တိုၼ်းတေပႂ်ႉထွမ်ႇသဵင်ၵၢင်ၸႂ် ပေႃႈမႄႈၵူၼ်းမိူင်းႁဝ်းၶႃႈၵူႈၵေႃႉသေ တေၶတ်းၸႂ်ႁဵတ်းပၼ်ႁႂ်ႈလီတီႈသုတ်းၶႃႈ။ ယွၼ်းႁႂ်ႈၽူႈယႂ်ႇၵူၼ်းလူင်ႁဝ်းၶႃႈလႄႈ ပီႈၼွင်ႉႁဝ်းၶႃႈ ၵမ်ႉယၼ်ပၼ်ႁႅင်းႁဝ်းၶႃႈ ယႂ်ႇယႂ်ႇၼမ်သေ ယွၼ်းၶွတ်ႇယွတ်ႈပၢႆၵႂၢမ်းတီႈၼႆႈ ႁႂ်ႈလႆႈမီးမင်ႇၵလႃႇၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈ ပဵၼ်ၸွမ်ၽႄႈ 1990 ၸီႉသွင်၊ 2010 ၸီႉသွင်၊ 2015 ၸီႉသွင်၊ 2020 ၸီႉသွင်။ ၵမ်းၼႆႉ ၵေႃႈၵမ်းႁႃႈ 2025 26 ၼႆႉ ဢၼ်လိူၵ်ႈၼႆႉ ဢၼ်တူင်ႉၼိုင်ၼႆႉ တူင်ႉၼိုင်ၼႃႇ 25 ၼႆႉ ဢၼ်တေလႆႈႁၢပ်ႇဢဝ်ၵၢၼ်တႄႉၵေႃႈ တေလႆႈမႃးပုတ်ႈဢဝ်မိူဝ်ႈၼႂ်း 2026။ ပွၵ်ႈၼႆႉ ဢၼ်လႂ်ထီႉၼိုင်ႈ ႁဵတ်းသင်လႄႈ ဢၼ်လႂ်ထီႉၼိုင်ႈလႃႇၼႆ မၼ်းမႃးလႅၵ်ႈၸိုဝ်ႈႁႂ်ႈၶဝ်ႈတင်းၸဵတ်းတိူင်းၸဵတ်းမိူင်းဢႃႈ ၶုၼ်ၼႃႈတၢၼ်း ၶုၼ်ၼႃႈပီႇၼႆႉ ၶဝ်ႈမူတ်းၶႃႈ ၶဝ်ႈလိူၵ်ႈတင်ႈမူတ်းၶႃႈ။ မၼ်းမႃးလႅၵ်ႈၸိုဝ်ႈဝႃႈႁိုဝ် မိူဝ်ႈတေႃႇထိုင် 2020 ၼႆႉ မၼ်းဝႃႈ တီႇမူဝ်ႇၶရႅတ်ႉတိၵ်ႉပႃႇတီႇ ၸၢဝ်းၶိူဝ်းတႆးၼႆၶႃႈ။ မိူဝ်ႈလဵဝ် ၸၢဝ်းၶိူဝ်းလႄႈတႆးၼႆဢေႃႈ သျၢၼ်းတၢင်းယိၼ်းတၢင်းမျၢၼ်း သျၢၼ်းၼႆႉ တၢင်းယိၼ်းတၢင်းမျၢၼ်း တီႇမူဝ်ႇၶရႅတ်ႉတိၵ်ႉပႃႇတီႇ မိူဝ်ႈတၢင်းပဵၼ်သျၢၼ်းၼႆၶႃႈ။ မိူဝ်ႈလဵဝ်ၼၼ်ႉ သျၢၼ်းၼႆႉ လိူဝ်မႃးၼႆႉၼႆဢေႃႈ။ မၢၼ်ႈၵေႃႈ ၶဝ်ႈယူႇၼၼ်ႉၼႆႁေ လိူၵ်ႈတင်ႈ၊ ယၢင်းၵေႃႈ ၶဝ်ႈယူႇၼၼ်ႉၼႆ လိူၵ်ႈတင်ႈ၊ ပဢူဝ်းၵေႃႈ ၶဝ်ႈယူႇၼၼ်ႉၼႆ လိူၵ်ႈတင်ႈ။ တီႈသင်ၼႆ ၶႃႈဝႃႈၼၼ်ႉၼႃႇ ၼႆႉမီးပႃႇမႃႇတႆးယိၼ်းတႃႉ မီးလုင်းမၢၼ်ႈ ၵဝ်ႈၵႃႈ ယိၼ်းသူးဢွင်ႇၼႆႉ ၶဝ်ႈမႃးပႃး ၼႂ်းပႃႇတီႇ ၼႂ်းမိူင်းမၢၼ်ႈၸိူဝ်းၼၼ်ႉ ဢၼ်ၼၼ်ႉ ပျီႇတုလုတ်ႉတေႃႇ ၼႆႉမၼ်းတၢင်းယႂ်ႇတႃႉ ယိၼ်းလုတ်ႉတေႃႇမၼ်းၸိူဝ်းၼၼ်ႉ ဢၼ်ပဵၼ်မၢၼ်ႈၵေႃႈမီး ဢၼ်ပဵၼ်ယၢင်းၵေႃႈမီး ဢၼ်ပဵၼ်ၶႄႇၵေႃႈမီးၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းတၢင်းၶုၼ်ၼႃႈ တၢင်းၶုၼ်ၼႃႈပီႇၼႆႉ ၸိူဝ်းၼၼ်ႉ သိူဝ်ၽိူၵ်ႇၶဝ်ၼႆႉ ပိူၼ်ႈသမ်ႉဢမ်ႇၵျိူၵ်ႈ ပႃႇတီႇတၢင်ႇဢၼ်ၼၼ်ႉၼႆလႄႈ ပႃႇတီႇတၢင်ႇဢၼ် ၼႂ်းမိူင်း ၼႂ်းႁဝ်းၼႆႉ တေမီးသွင်ပႃႇတီႇၵၼ်ၼေႃႈ။ ပႃႇတီႇတၢင်ႇဢၼ်ၼၼ်ႉ မၼ်းလုၵ်ႉတီႈသိုၵ်းႁေမႃးၼႆႉ ပိူၼ်ႈဢမ်ႇၵျိူၵ်ႈမၼ်းလႄႈ ပိူၼ်ႈၵျိူၵ်ႈပႃႇတီႇဢၼ်ၼၼ်ႉၶႃႈ။ လုင်းၸၢႆးဢၢႆႈပဝ်ႇၼႆႉ မၼ်းမေႃႁဵတ်းၵၢၼ်သီးပွႆးယေး၊ မၼ်းမေႃႁဵတ်းၵၢၼ်ငြိမ်းချမ်းယေး၊ မၼ်းမေႃႁဵတ်းၵၢၼ်ပိၺ်ႇၺႃႇယေး။ လုင်းၸၢႆးဢၢႆႈပဝ်ႇၼႆႉ ၶဝ်ႁဵတ်းၵၢၼ်ၸွမ်းၵၼ် မိူၼ်ၵူၼ်းမိူင်းမႃး မိူဝ်ႈလဵဝ်ၼႆႉ ၵၢင်ၸႂ်ၵူၼ်း 500 ၼႆႉ ၵူၼ်း 500 ၼႆႉ ယူႇလၢႆလၢႆႁႄႉ တီႈၶႂ်ႈၵႂႃႇလၢတ်ႈၵူႈၵေႃႉ တီႈၼႂ်းလုတ်ႉတေႃႇၼႆႉ မၼ်းဢမ်ႇလႆႈၵၼ်ၼႆႉ။ ၼင်ႇႁိုဝ်တေလၢတ်ႈလႆႈၼႆ တေမီးဢီႈသင်ၼႆ ႁၢမ်ႈတေလႆႈမီး လုတ်ႉတေႃႇဢမၢတ်ႈ လုတ်ႉတေႃႇဢမၢတ်ႈၼႆႉ ပဵၼ်တႅၼ်းၽွင်းဢႃႈ။ တႅၼ်းၽွင်းၼႆႉ သမ်ႉတေလႆႈတၢင်တူဝ်ႁဝ်း ၸိူဝ်းႁဝ်းႁႃးၵူၼ်းမိူင်းၸိူဝ်းၼႆႉ ၵႂႃႇလၢတ်ႈၼႂ်းလုတ်ႉတေႃႇ သူဢသူဝ်းယႃႉၼႆႉ ၵဵပ်းငိုၼ်းၵူၼ်းမိူင်း ၵဵပ်းငိုၼ်း ၵဵပ်းၶဝ်ႈၵူၼ်းမိူင်းၼမ်ၼႃႇ သူလူဝ်ႇလႆႈယွမ်းမႃးၼေႃႈ။ ၵူၼ်းမိူင်းၼႆႉ မၼ်းၵိၼ်းၼႃႇၼႆႉ လူဝ်ႇပဵၼ်ၸိူဝ်းတႅၼ်းၽွင်းၵၼ်ၼႆႉ တွင်းဝႃႈ မၼ်းၼႆႉလႆႈႁႃၵိၼ်ၼႆႉ ပဵၼ်တႅၼ်းၽွင်းၵၼ်ၼႆႉ ဢမ်ႇယွၼ်ႉၼႆႉ ဢမ်ႇဝႃႈ ၶႃႈၶႂ်ႈဝႃႈၼႆႉၼႃႇ။ ပေႃးဝႃႈဝၢၼ်ႈမိူင်းၼိုင်ႈဢၼ်ၼၼ်ႉ မၼ်းၵဵဝ်ႇလူၺ်ႈၵူၼ်းဝၢၼ်ႈၵူၼ်းမိူင်းၵၼ်မူတ်းမူတ်းၼႃႇ၊ ၵဵဝ်ႇလူၺ်ႈၵူၼ်းဝၢၼ်ႈၵူၼ်းမိူင်းမူတ်းမူတ်း ႁႂ်ႈၶဝ်ႈၸႂ်သူၼ်ၸႂ်ပၼ်ႁႄ။ ပေႃးဝၼ်းထိုင် ဝၼ်းမၼ်းထိုင်မႃး တႃႇတေတွတ်ႇၶႅပ်းၵၢင်ၸႂ်ၼႆၵေႃႈ ႁႂ်ႈလၢတ်ႈၼႄၵၼ် ပွင်ႇၸႂ်ပၼ်ၵူႈၵေႃႉ ႁႂ်ႈတွတ်ႇပၼ်ၵူႈၵေႃႉၼႆႉ မၼ်းယွၼ်ႉၸိူဝ်းႁဝ်းႁႃး တင်းမူတ်းမူတ်း။ ပေႃးဝႃႈမၼ်းသႃႇ မိူဝ်ႈလဵဝ် သၢႆငၢႆမၼ်းပၼ်မႃးၵေႃႈၼႆႉ သၢႆငၢႆမၼ်းပၼ်မႃးၸိူင်ႉႁိုဝ်ၼႆ ၶဝ်ၵေႃႈယူႇႁိုင်မႃး ယိပ်းဝႆႉဢမ်းၼၢတ်ႈ မိူၼ်ၼင်ႇႁဝ်းဝႃႈ မိူဝ်ႈလဵဝ်ၼႆႉ သိုၵ်းယိပ်းဢမ်းၼၢတ်ႈၶႃႈၼႃႇ သိုၵ်းယိပ်းဢႃႇၼႃႇ ၶဝ်ယူႇႁိုင်မႃး 4-5 ပီမႃး ပေႃးဝႃႈဢမ်ႇႁဵတ်းၼႆ ၵူၼ်းမိူင်းၶဝ်တေသိုပ်ႇယိပ်းၵႂႃႇၼႆ ၼႂ်းၵမ်ႇၽႃႇၼႆႉ သမ်ႉယွမ်းႁပ်ႉၵၼ်ၼႆႉ ၶဝ်တေလူဝ်ႇလႆႈႁဵတ်းၼႆ ႁႂ်ႈမၼ်းၶဝ်ႈပိူင်မၼ်း လူဝ်ႇလႆႈလိူၵ်ႈတင်ႈ ႁႂ်ႈၵူၼ်းမိူင်းဢမ်ႇယွမ်းႁပ်ႉသူၼႆၼၼ်ႉၶႃႈၼႃႇ။ တွင်းဝႃႈ ယူႇတီႈၵူၼ်းမိူင်း ႁႂ်ႈပိူၼ်ႈပၼ်တိုဝ်ႉတၢင်းမၼ်းမႃး လူဝ်ႇပဵၼ် လုၵ်ႉတီႈၵူၼ်းမိူင်းႁဝ်းမႃးၼႆႉ ႁႂ်ႈပဵၼ်ဢသူဝ်းယႃႉ ႁႂ်ႈပေႃးလႆႈသုၼ်ႇလႆႈသုၼ်ႇပဵၼ်ဢၼ်ၵူၼ်းမိူင်းၼႆႉ ႁႂ်ႈမၼ်းပေႃးတေလႆႈၽဵင်ႇပဵင်းၵၼ်ၼႆႉ တေလႆႈၶဝ်ႈလိူၵ်ႈတင်ႈၼႆႉ တွင်းဝႃႈ ဢၼ် ႁႂ်ႈမၼ်းပဵၼ်လွင်ႈ ရွေးကောက်ပွဲ လိူၵ်ႈတင်ႈၼႆႉ တွင်းဝႃႈႁဵတ်းဢွၵ်ႇမႃးၼၼ်ႉၶႃႈၼႃႇ။ ၵူၼ်းမိူင်းၵေႃႈ ႁႂ်ႈပေႃးမီးသုၼ်ႇလၢတ်ႈၼႆႉ မိူဝ်ႈလဵဝ်ၼႆႉ လၢတ်ႈလႆႈၶႃႈၼေႃႈ။ မိူဝ်ႈလဵဝ် သူၶဝ်ႁႃသဵင်ၼႆႉ လႆႈလၢတ်ႈလႆႈ မိူၼ်ၶဝ်မႃးလၢတ်ႈယူႇၼႆႉ သူၶဝ်ႁႃသဵင်ၼႆႉ လႆႈတၢင်ႇဝႆႉၵူႈၽၢႆႇဢႃႈ။ ၽၢႆႇတၢင်းသိုၵ်းတႆးႁဝ်း ၽၢႆႇတၢင်းသိုၵ်းမၢၼ်ႈ ပဵၼ်ဌာနသႂ်ႇယႃႇ ပဵၼ်ယႄး သႂ်ႇၽႃႉ ဢဝ်ၸိူင်ႉၼႆ ၶဝ်လႆႈတၢင်ႇၶဝ် ၵူၺ်း ၼင်ႇႁိုဝ်တေပဵၼ်ၸိူင်ႉၼႆၼႆႉ ၶဝ်ၵေႃႈလႆႈဢဝ်ပုၼ်ႈၽွၼ်းၼႆႉ ၸိူင်ႉၼၼ်ၼႆႉ ၶဝ်မႃးဢဝ်ပၼ်ႁူမ်ႇလူမ်ႈပုၼ်ႈၽွၼ်း။ မိူဝ်ႈလဵဝ်လႆႈလၢတ်ႈလႆႈ ပေႃးဢမ်ႇၸႂ်ႈၶၢဝ်းမၼ်းၼႆႉ ႁႂ်ႈၶၢဝ်းၶဝ်မႃးလၢတ်ႈၵေႃႈ လၢတ်ႈလႆႈ လၢတ်ႈလႆႈၼႆ ပေႃးဢမ်ႇၸႂ်ႈၶၢဝ်းမၼ်းႁႂ်ႈမႃးလၢတ်ႈၼႆ ၶဝ်တေမႃးယွၵ်ႇဢဝ် ဢၢႆႈၼၼ်ႉ မၼ်းႁဵတ်းၵၢၼ် မၼ်းႁဵတ်းၵၢၼ်ယၢင်ႇၼႆ ႁဵတ်းၵၢၼ် ၵၢၼ်ယူႇလၢႆလၢႆပႃးဢႃႈ။ ၼႂ်းၶၢဝ်းၼႆႉတႄႉ လၢတ်ႈလႆႈ မိူၼ်ၼင်ႇလၢတ်ႈလႆႈၼၼ်ႉ ၸွင်ႇဝႃႈလႆႈမႃးလၢတ်ႈၼႆ ႁႃသဵင်ၵၢင်ၸႂ်ၼၼ်ႉၶႃႈၼႆႉ။ မိူဝ်ႈလဵဝ်ၼႆႉ ယူႇတီႈၶႃႈၼႆႉ ပေႃးဝႃႈယႄးဝႃႈ သိုၵ်းဝႃႈ သင်ၵေႃႈလီဢႃႈ ပေႃးၶဝ်မႃးလွင်ႈသုၵ်ႉယုင်ႈၼႆ ႁဝ်းလၢတ်ႈၶဝ်လႄႈ ယူႇတီႈၶႃႈၶဝ် ၽူႈၸူၼ်းတုမ်ၼႆႉ မိူၼ်ၼင်ႇ သိုၵ်းၵေႃႈ ပႆႇလၢတ်ႈလႆႈ ႁႂ်ႈၶဝ်မႃးသႂ်ႇပၼ်ၶႅပ်းၵၢင်ၸႂ် ႁႃသဵင်ၼၼ်ႉၶႃႈၼႃႇ။ မိူၼ်ၼင်ႇ မႄႈၼွင်ႉလၢႆး မႄႈၵေႃႈပဵၼ်ၵူၼ်းမိူင်းၼႃႇ မႄႈပဵၼ်ၵူၼ်းမိူင်းမႃးၼႆႉၼႆၵေႃႈၼႃႇ မႄႈၵေႃႈသႂ်ႇပၼ် မီးၶေႃႈထၢမ် ၶႃႈၵေႃႈပဵၼ်ၵူၼ်းႁွင်ႉၵႂၢမ်းၼႃႇ ၵူၺ်းၵႃႈ မိူဝ်ႈတႄႇတႄႇ ၶႃႈၵေႃႈဝူၼ်ႉၼႃႇ မၼ်းသႅင်ႇသင်ၶႃႈ လွင်ႈၵၢၼ်မိူင်းၼႆႉ ၵၢၼ်ပႃႇတီႇတင်းၶႃႈ ၶႃႈယူႇႁင်းၵူၺ်း ၶႃႈႁင်းၵူၺ်း ႁွင်ႉၵႂၢမ်းႁေ ၵျေႃႇၵျေႃႇႁေ မၢင်ၵေႃႉၵႂႃႇႁွင်ႉၵႂၢမ်းႁေ သီႇႁႃႈပၢင် 10 ပၢင်ႁေ သိုဝ်ႉၶဝ်ႈသိုဝ်ႉၽၵ်းဝႆႉတဵမ်တဵမ်ႁေ ၼွၼ်းႁေၵိၼ်ၵေႃႈလႆႈ တႃႇပီၼႆႉ ပေႃးလီၼႃႇ ႁႂ်ႈၼၼ်ႉၵေႃႈလႆႈၵေႃႈလႆႈ ၵူၺ်းၵႃႈ ၵၢၼ်မိူင်းၼႆႉ ယူႇတီႈၶႃႈၶဝ် ဢၼ်ပွင်ႇၸႂ်ႁေ ပေႃးဢမ်ႇလၢတ်ႈၼႄၵၼ် ပေႃးဢမ်ႇသၢင်ႈလၢင်းၼႄၵၼ် ဢၼ်ပီႈၼွင်ႉဢမ်ႇပွင်ႇၸႂ်ၼႆႉ မၼ်းၼၼ်ႉ တေဢမ်ႇပွင်ႇၸႂ်ၵႂႃႇၵူႈၵေႃႉၵေႃႈၼႆႉ ၸင်ႇဝႃႈလႆႈမႃးလၢတ်ႈၼႄ သပ်းလႅင်းၼႄ ႁႂ်ႈပီႈၼွင်ႉၶဝ်ႁူႉၼႆၶႃႈၼႆႉ။ ဢမ်ႇၵဵဝ်ႇၽႂ်ၼႆ ဢမ်ႇၸႂ်ႈၶႃႈ ၵဵဝ်ႇၵူႈၵေႃႉ ပီႈၼွင်ႉဢၼ်မႃးဝၼ်းမိူဝ်ႈၼႆႉ ဢၼ်မႃးၼင်ႈႁႂ်ႈထွမ်ႇ ၵၢၼ်မိူင်းၼႆႉ ပေႃးဝႃႈဝၢၼ်ႈမိူင်းသုၵ်ႉယုင်ႈ သၢႆငၢႆဝၢၼ်ႈမိူင်းၼႆႉ မၼ်းဢမ်ႇလီၼႆ မၼ်းၵဵဝ်ႇၵူႈၵေႃႉၶႃႈ ၵဵဝ်ႇပႃးၵူႈၵေႃႉၸိူဝ်းႁဝ်းၶႃႈ ပီႈၼွင်ႉတင်းမူတ်းမူတ်း ဢၼ်ထွမ်ႇၵူႈၵေႃႉၼႆၶႃႈၼႃႇ။ ႁဵတ်းသင်လႄႈၵဵဝ်ႇလႃႇၼႆ သူၸဝ်ႈလႄႈၶႃႈႁဝ်းဝူၼ်ႉတူၺ်းၶႃႈၼေႃႈ။ မိူဝ်ႈပူၼ်ႉမႃး 3 ပီ 5 ပီၼၼ်ႉ မိူဝ်ႈပူၼ်ႉမႃး 3 ပီ 5 ပီၶႃႈၼႃႇ ၼမ်ႉမၼ်း သႅၼ်ႇၵႄႇ ထၢတ်ႈသီႇ တီႇသႄႇ ၸိူဝ်းၼႆႉၼႃႇ ဢၼ်လႅၼ်ႈၵႂႃႇလႅၼ်ႈမႃး ၸိူဝ်းၼႆႉ မၼ်းမီးၵႃႈႁိုဝ်လႃႇ 1 လီႇတႃႇၼႆႉ မၼ်း 500 1000 ၼၼ်ႉ ထိုင်ၸႂ်ႁႃႉ 500 ပေႃးတေၶီႇသႅၼ်ႇၵႄႇၼႆႉ လႆႈသႂ်ႇၼမ်ႉမၼ်းသႅၼ်ႇၵႄႇၼႃႇ ထၢတ်ႈသီႇၼႃႇ မိူဝ်ႈလဵဝ်ၵႃႈႁိုဝ်လႃႇ 3000 တေလႆႈႁႃႉ 1 လီႇတႃႇ လႆႈၶႃႈၼႃႇ 5000 ၵေႃႈ တေထိုင်ဢႃႈ ပဵၼ်လႆႈဢႃႈ။ ပေႃးဝႃႈၼမ်ႉမၼ်းမႃးလႆႈဢႃႈ ဝၼ်းသၢႆငၢႆလီၸွမ်းတၢင်းၼႆႉ ဢူဝ်ႈ ၼမ်ႉမၼ်းထိုင်ၵႂႃႇ 10000 ဢေႃႈၶႃႈဝႃႈ 1 လိတ်ႉၼႆႉ ၸွင်ႇလႆႈသိုဝ်ႉသႂ်ႇၶႃႈ လႆႈသိုဝ်ႉၶႃႈ ပႆဢဝ်ဝႆႉၶႃႈ ၵိၼ်လူၵ်ႈဢဝ်ၶႃႈၼႃႇ။